မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ မၢၵ်ႇလူင်တူၵ်းႁိမ်းၸမ်ၶူင်းၵၢၼ်ၼိဝ်းၶလီးယႃး မီးၵူၼ်းလူႉသဵင်ႈသၢႆၸႂ် ပေႃးယဝ်ႉၵေႃႈ မီးၵူၼ်းဢၼ်လႆႈပၢႆႈၵႂႃႇယူႇတီႈလွတ်ႈၽေးၼႆႉ ၼပ်ႉဢၢၼ်ႇႁူဝ်ပၢၵ်ႇမၼ်း။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ဢီႇရၢၼ်းၶဝ် ယိုဝ်းတူၵ်းလႆႈႁိူဝ်းမိၼ်ဢမေႇရိၵၢၼ်ႇၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်း တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လၢႆပႃႈလၢႆၾၢႆႇၼေႃႈ ပိူၼ်ႈၵေႃႈဢွၼ်ၵၼ်ပၵ်းတႃတူၺ်းယူႇၼႆၶႃႈၼႃ။ မိူဝ်ႈၽွင်းၵၢင်ၸဝ်ႉ ဝၼ်းထီႉ 4 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မၢၵ်ႇလူင်တူၵ်းသႂ်ႇႁိမ်းၶွမ်းၶွပ်ႈတၢင်းၼွၵ်ႈၶွင် ႁူင်းၾႆးၾႃႉၼိဝ်းၶလီးယႃး ပူဝ်းသီး ၼႂ်းမိူင်းဢီႇရၢၼ်းၶႃႈ။ ၼႆႉၵေႃႈႁဵတ်းႁႂ်ႈတိူဝ်ႉၶိူၵ်ႈတၢင်းပွတ်းတွၼ်ႈၸိူဝ်းၼႆႉတင်းၼမ်ၼႆၶႃႈဢေႃႈ။ ထိုင်တီႈၵူၼ်းႁဵတ်းၵၢၼ်ဢဝ်ႁူမ်ႇလူမ်ႈတီႈၼၼ်ႈၼၼ်ႉ လူႉသဵင်ႈသၢႆၸႂ်ၵႂႃႇၼိုင်ႈၵေႃႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ႁွင်ႈၵၢၼ်လူင်ၾၢႆႇပၵ်းတႃတူၺ်းၼိဝ်းၶလီးယႃး ၸၢတ်ႈၸိုင်ႈလုမ်ႈၾႃႉ IAEA လၢတ်ႈဝႃႈ ယင်းဢမ်ႇပႆႇမီးၶၢဝ်ႇငၢဝ်းဢွၵ်ႇမႃးဝႃႈ ရၢင်ႇသီၾုၼ်ႇဢၢႆၵွင်ႈၵၢၼ်မၼ်းၼႆႉ မၼ်းႁူဝ်ႈလႆဢွၵ်ႇမႃး။ ၵူၺ်းၵႃႈဝႃႈ ၶႂ်ႈယွၼ်းပၼ်ၾၢင်ႉတိူၼ်ထိုင် လွင်ႈပိုတ်ႇတိုၵ်းတီႈႁူင်းၾႆးၾႃႉၼိဝ်းၶလီးယႃး ဝႃႈသင်ဝႃႈၸိူင်ႉၼႆၼႆႉ ဢမ်ႇၵိုင်ႇလီပဵၼ်ၼႆၶႃႈ။ ပေႃးယဝ်ႉၵေႃႈ တုၵ်းယွၼ်းႁႂ်ႈမီးလွင်ႈသတိတႄႉတႄႉဝႃႈဝႃႈ ၼႂ်းတွၼ်ႈၶွင်ၵၢၼ်ပိုတ်ႇတိုၵ်းၵၼ် ပိူဝ်ႈတႃႇငိူင်ႉၼင်ႇႁိုဝ်မၼ်းတေဢမ်ႇၵႂႃႇတိူဝ်ႉၶိူၵ်ႈပိုၼ်ႉတီႈတၢင်းၼိဝ်းၶလီးယႃး ဝႃႈၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ တၢင်းၾၢႆႇၶွမ်ႇပၼီႇၼိဝ်းၶလီးယႃး ၶွင်လူင်ပွင်ၸိုင်ႈရတ်ႉသျႃးၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉၶႃႈၼႃ ၵေႃႈလႆႈတေႃႉဢဝ်ၵူၼ်းႁဵတ်းၵၢၼ် ၽူႈႁပ်ႉၵၢၼ်ၼႆႉ 198 ၵေႃႉ ဢွၵ်ႇတီႈႁူင်းၾႆးၾႃႉၼိဝ်းၶလီးယႃး ပူဝ်းသီးယဝ်ႉၼႆဢေႃႈ။ ၵူၺ်းၵႃႈဝႃႈ ဢမ်ႇလႆႈလၢတ်ႈပႃးဝႃႈ မၼ်းမီးဢၢႆၵွင်ႈၵႂၼ်းၾုၼ်ႇရၢင်ႇသီၼႆႉ မၼ်းႁူဝ်ႈဢွၵ်ႇမႃးႁႃႉသင်ႁႃႉ ႁဵတ်းၸိူင်ႉၼႆၼေႃႈ။ ၼႆႉတႄႉ ၶဝ်ဢမ်ႇပိုၼ်ၽၢဝ်ႇ ၵူၺ်းၵႃႈဝႃႈ ၶဝ်တႄႉၵေႃႈ ၶၢႆႉၵူၼ်းၶဝ်ၵႂႃႇယူႇတီႈလွတ်ႈၽေးယဝ်ႉ ၸိူင်ႉၼႆဢေႃႈ။ ပိူင်ပဵၼ်ဢၼ်ၼႆႉၼႃ ၵေႃႈတေလႆႈဝႃႈပဵၼ်ပွၵ်ႈၵမ်းထီႉသီႇယဝ်ႉၶႃႈ တီႈပိုၼ်ႉတီႈၼႆႉ တူၵ်းပဵၼ်ပဝ်ႉမၢႆသေၵေႃႈ ပိုတ်ႇတိုၵ်းဝၢႆးလင်သေ ပၢင်တိုၵ်းၼႆႉ တႄႇၸဵမ်မိူဝ်ႈဝၼ်းထီႉ 28 လိူၼ်ထူၼ်ႈ 2 ပီ 2026 တီႈပူၼ်ႉမႃးၼႆႉၶႃႈ။ ႁူင်းၾႆးၾႃႉၼိဝ်းၶလီးယႃး ပူဝ်းသီးၼႆႉ တေလႆႈပဵၼ်ႁူင်းၾႆးၾႃႉၼိဝ်းၶလီးယႃး တီႈလဵဝ်ၶွင်ဢီႇရၢၼ်းၶႃႈၼေႃႈ တီႈယင်းတိုၵ်ႉပိုတ်ႇၸႂ်ႉၵၢၼ်ၸႂ်ႉငၢၼ်းယူႇၼႆဢေႃႈ။ တၢင်းၾၢႆႇဢီႇရၢၼ်းၼႆႉၵေႃႈ လႆႈဢွၵ်ႇမႃးလၢတ်ႈၵမ်းလဵဝ်ၶႃႈၼေႃႈဝႃႈ လွင်ႈႁဵတ်းတၢင်းသၢင်ႈဢၼ်ၼႆႉၼႆႉ မၼ်းဢမ်ႇၵိုင်ႇလီပဵၼ်ၼႆၶႃႈ။ လိူဝ်သေၼၼ်ႉၵေႃႈ ပၼ်ၾၢင်ႉတိူၼ်ပႃးဝႃႈ သင်ဝႃႈသၢၼ်ၵွင်ႈၵႂၼ်းရၢင်ႇသီၼႆႉ မၼ်းႁူဝ်ႈလႆဢွၵ်ႇမႃး ပေႃးဝႃႈၼႆၸိုင်ၼႆ မၼ်းတေၸၢင်ႈတိူဝ်ႉၶိူၵ်ႈဢသၢၵ်ႈသၢႆၸႂ်ၵူၼ်း ဢၼ်မီးဝႆႉယူႇတီႈၼႂ်းဢၢဝ်ႇပိူဝ်းသျႃးၶႃႈဢေႃႈ။ မၼ်းဢမ်ႇၸႂ်ႈလႄႈဝႃႈ တေတိူဝ်ႉၶိူၵ်ႈတေႃႇဢသၢၵ်ႈသၢႆၸႂ်ၵူၼ်းမိူင်း တီႈၼႂ်းဢီႇရၢၼ်းၵႃႈၼၼ်ႉၵူၺ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ။ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈၼိဝ်းၶလီးယႃး ဢၼ်ဝႃႈၼႆႉၼႆ ၽွၼ်းတုမ်ႉယွၼ်ႈမၼ်းၼႆႉတႄႉၵေႃႈ မၼ်းၶႂ်ႈႁႅင်းဝႆႉၸိူင်ႉၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈ ဢီႇရၢၼ်းၶဝ်ၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ သင်ဝႃႈၽူႈလႂ်ၽႂ် ႁူပ်ႉထူပ်းႁၼ်ၵူၼ်းႁေႃႈႁိူဝ်းမိၼ် F-15 ပေႃးဝႃႈၼႆၸိုင် တေပၼ်သူးရၢင်းဝၼ်း 20 လၢၼ်ႉဝၢတ်ႇၼႆဢေႃႈ။ မိူဝ်ႈဝၼ်းထီႉ 4 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇ IRIB ၶွင်ဢီႇရၢၼ်း လႆႈဢွၵ်ႇမႃးပိုၼ်ၽၢဝ်ႇထိုင် ၵူၼ်းဝၢၼ်ႈၵူၼ်းမိူင်း လႄႈ ပီႈၼွင်ႉၸၢဝ်းၶိူဝ်း ဢၼ်မီးဝႆႉယူႇတီႈ ၸႄႈတွၼ်ႈၶူဝ်ၵီႇရူဝ်ႇယေႇ လႄႈတင်း ပူဝ်ႇယေႇဢႃႇမၢတ်ႉ ႁႂ်ႈလႆႈၸွႆႈၵၼ်ၸွမ်းႁႃၵူၼ်းႁေႃႈႁိူဝ်းမိၼ် F-15 ၶွင်ဢမေႇရိၵၢၼ်ႇ တီႈဢၼ်ယင်းတိုၵ်ႉႁၢႆဝႆႉထႅင်ႈၼိုင်ႈၵေႃႉၼၼ်ႉၼႆၶႃႈဢေႃႈ။ ၶၢတ်ႈလၢမ်းဝႃႈ လႅပ်ႈတေသွၼ်ႈတူဝ်ဝႆႉယူႇတၢင်းပွတ်းတွၼ်ႈၸိူဝ်းၼၼ်ႉၼႆၶႃႈဢေႃႈၼေႃႈ။ လၢတ်ႈဝႃႈ တၢင်းၾၢႆႇတပ်ႉသိုၵ်းဢီႇရၢၼ်းၼၼ်ႉ တေပၼ်ငိုၼ်းသူးၵူၼ်းၵေႃႉတီႈဢၼ် ႁူပ်ႉထူပ်းႁၼ်ႁဵဝ်ႇၵေႃႈ တီႉၺွပ်းၵုမ်းတူဝ်ၵူၼ်းႁေႃႈႁိူဝ်းမိၼ်ၵေႃႉၼႆႉလႆႈ ၵူၺ်းၵႃႈဝႃႈ တေလႆႈပဵၼ်ၺွပ်းဢၼ်တိုၵ်ႉမီးသၢႆၸႂ်ယူႇၵႃႈၼၼ်ႉၵူၺ်း ၸိူင်ႉၼႆဢေႃႈ။ တေလႆႈဝႃႈ ဢၼ်ၼႆႉၵေႃႈ ပဵၼ်လွင်ႈၶဵင်ႈၶႅင်ဝႆႉၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ တၢင်းၾၢႆႇဢီႇရၢၼ်းတႄႉၵေႃႈ မီးလွင်ႈႁူၺ်းသူၼ်း ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ၸွႆႈၵၼ်ပၵ်းတႃတူၺ်းႁဵဝ်ႇၵေႃႈ ၸွႆႈၸွမ်းၺွပ်းဝႃႈသင်ဝႃႈၸိူင်ႉၼႆသေလႄႈ ႁႂ်ႈမီးငိုၼ်းသူးပၼ်ပႃး ႁဵတ်းၸိူင်ႉၼႆၼေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ဢၼ်ပဵၼ်ၽူႈတူင်ႉၼိုင် ၼႂ်းတူင်ႇဝူင်းၵူၼ်းၼႆႉၵေႃႈ လၢတ်ႈဝႃႈ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၶွင်ဢီႇရၢၼ်းၶဝ် ပိုၼ်ၽၢဝ်ႇ ၽူႈလႂ်ၽႂ်သေဢမ်ႇဝႃႈ သင်ဝႃႈတီႉၺွပ်းလႆႈ ပေႃးဝႃႈၼႆၸိုင်ၼႆ တေပၼ်ငိုၼ်းသူး 10 လၢၼ်ႉ၊ တၢင်းၾၢႆႇတပ်ႉသိုၵ်းဢီႇရၢၼ်းသမ်ႉ တေပၼ် 2 လၢၼ်ႉ ႁူမ်ႈၼႆၵေႃႈ တေပၼ် တေပဵၼ်ၵႂႃႇယူႇ 12 လၢၼ်ႉၼႆၶႃႈဢေႃႈ။ သိုပ်ႇမႃးၼႆၶႃႈ ဢၼ်ပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ၸဝ်ႈၶွင်ၶူင်းၵၢၼ်ႁဵတ်းတေႃႇၼမ်ႉ ၸိုဝ်ႈသဵင်ယႂ်ႇၶွင်ဢီႇရၢၼ်းၼႆၵေႃႈ ၽိူမ်ႉငိုၼ်းရၢင်းဝၼ်း သူးရၢင်းဝၼ်းၼႆႉထႅင်ႈ 4 လၢၼ်ႉဝၢတ်ႇၶႃႈ။ ပေႃးဝႃႈႁူမ်ႈႁူမ်ႈယဝ်ႉၼႆၵေႃႈ မၼ်းၵေႃႈတေတူၵ်းၵႂႃႇထိုင်မွၵ်ႈ 20 လၢၼ်ႉဝၢတ်ႇ ငိုၼ်းထႆး ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ လႆႈႁူႉဝႃႈ ဢီႇရၢၼ်းၼႆႉ ဢမ်ႇလႆႈယိုဝ်းႁိူဝ်းမိၼ် F-15 ၵႃႈၼၼ်ႉၵူၺ်းၼႆၶႃႈၼေႃႈ။ ႁိူဝ်းမိၼ် A-10 ယဝ်ႉၵေႃႈ မီးထႅင်ႈႁိူဝ်းမိၼ်မွၵ်ႈသၢမ်ထိုင်သီႇလမ်းၼႆႉၵေႃႈ ၺႃးလွင်ႈၶွင်ႉၶမ်သေၵေႃႈ လႆႈလူင်းၵိုတ်းၶိုၵ်ႉၶၵ်ႉ ႁဵတ်းၸိူင်ႉၼႆၵေႃႈမီးၶႃႈ။ ယူႇတီႈႁွင်ႈၵၢၼ်ၶၢဝ်ႇ IRIB ၶွင်ဢီႇရၢၼ်းၶႃႈၼေႃႈ ပိုၼ်ၽၢဝ်ႇမိူဝ်ႈဝၼ်းထီႉ 3 ၼၼ်ႉဝႃႈ မီးႁိူဝ်းမိၼ်တိုၵ်းတီႈဢေႇမၼ်းၼႆႉ သွင်လမ်း ထုၵ်ႇၺႃးယိုဝ်းတူၵ်းလႄႈ ထႅင်ႈသီႇထိုင်ႁႃႈလမ်းၼႆႉၼႆ လႆႈလူင်းၵိုတ်းၶိုၵ်ႉၶၵ်ႉၼႆၶႃႈဢေႃႈ။ ပဵၼ်ႁိူဝ်းမိၼ်သႅၼ်းလႂ်ၽွင်ႈ ႁဝ်းမႃးထွမ်ႇတူၺ်းၶႃႈ။ ႁိူဝ်းမိၼ် F-15 ၶႃႈ ထုၵ်ႇၺႃးယိုဝ်းတူၵ်း မိူဝ်ႈၽွင်းတီႈမိၼ်ယူႇၼိူဝ်ၼႃႈၾႃႉၶွင်ဢီႇရၢၼ်းၼႆဢေႃႈ။ ဢၼ်ၼႆႉၵေႃႈ ၸွႆႈထႅမ်ၵူၼ်းႁေႃႈႁိူဝ်းမိၼ်လႆႈၼိုင်ႈၵေႃႉ ထႅင်ႈၼိုင်ႈၵေႃႉသမ်ႉ ႁၢႆလၢႆဝႆႉၶႃႈ။ မႃးထႅင်ႈၶႃႈ ႁႄႇလီႇၶွပ်ႉတႃႇ ဢၼ်ၸွမ်းႁႃ ၸွမ်းၸွႆႈႁိူဝ်းမိၼ်ဢၼ်ၺႃးၽေးသွင်လမ်း ဢၼ်ၼႆႉၵေႃႈ ထုၵ်ႇၺႃးတၢင်းၾၢႆႇ IRGC ၶဝ်ယိုဝ်းသႂ်ႇၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼႆႉၵေႃႈ ႁဵတ်းႁႂ်ႈႁိူဝ်းမိၼ်ၼၼ်ႉ လႆႈႁပ်ႉၽွၼ်းတုမ်ႉယွၼ်ႈ ၵူၺ်းၵႃႈဝႃႈ ဢၼ်ၼႆႉၵေႃႈ လူင်းၵိုတ်းလႆႈၼင်ႇလွတ်ႈၽေးၼႆဢေႃႈ။ မႃးထႅင်ႈၶႃႈ ႁိူဝ်းမိၼ် A-10 လမ်းထီႉၼိုင်ႈ ဢၼ်ၼႆႉၵေႃႈ ထုၵ်ႇၺႃးယိုဝ်းတူၵ်းတီႈႁိမ်းႁွမ်းဢၢဝ်ႇပိူဝ်းသျႃးၶႃႈ။ ၵူၼ်းႁေႃႈႁိူဝ်းမိၼ်ၼႆႉတႄႉၵေႃႈ တေလႆႈဝႃႈၸွႆႈ မိူၼ်ၸိူင်ႉဝႃႈ ပွႆႇတူဝ်ဢွၵ်ႇမႃးသေ ပေႃးယဝ်ႉၵေႃႈ လႆႈႁပ်ႉလွင်ႈၸွႆႈထႅမ် လွတ်ႈၽေးၵႂႃႇၼႆဢေႃႈ။ ဢၼ်ပဵၼ်ႁိူဝ်းမိၼ် A-10 လမ်းထီႉသွင် ဢၼ်ၼႆႉၵေႃႈ ၺႃးပိုတ်ႇတိုၵ်း လူၺ်ႈၵွင်ႈတေႃႇသူႈတၢင်းဢႃႇၵႃႇသၵၢင်ႁၢဝ်ၶႃႈ။ ၵူၺ်းၵႃႈဝႃႈ ၸၢင်ႈဢဝ်ႁိူဝ်းမိၼ်ၼႆႉ လူင်းၵိုတ်းၶိုၵ်ႉၶၵ်ႉလႆႈ လူၺ်ႈၶိူင်ႈၸၢၵ်ႈၾၢႆႇလဵဝ်ၼႆဢေႃႈ။ ၵမ်းၼႆႉ မႃးထႅင်ႈႁိူဝ်းမိၼ် F-16 ၶႃႈ။ ဢၼ်ၼႆႉၵေႃႈ ၺႃးၽေးၵိုင်ႉၵၢင်ႉ ၺႃးလွင်ႈၶွင်ႉၶမ်တၢင်းထႅၵ်ႉၼိၵ်ႉ မိူဝ်ႈၽွင်းတီႈမိၼ်ယူႇၼိူဝ်ၼႃႈၾႃႉဢီႇရၢၵ်ႈၼေႃႈ။ ၵူၺ်းၵႃႈဝႃႈ ဢၼ်ၼႆႉၵေႃႈ ၸၢင်ႈဢဝ်ႁိူဝ်းမိၼ်ၼႆႉ လူင်းၵိုတ်းလႆႈၼင်ႇလွတ်ႈၽေးၼႆၶႃႈ။ ႁိူဝ်းမိၼ်တိူမ်းၼမ်ႉမၼ်းၼိူဝ်ၵၢင်ႁၢဝ် KC-135 ဢၼ်ၼႆႉၵေႃႈ ၺႃးလွင်ႈၶွင်ႉၶမ် မိူဝ်ႈၽွင်းတီႈမိၼ်ယူႇၼိူဝ်ၼႃႈၾႃႉဢိတ်ႇသရေးၶႃႈ။ ဢၼ်ၼႆႉၵေႃႈ ၸၢင်ႈဢဝ်ႁိူဝ်းမိၼ်လူင်းၵိုတ်းလႆႈၼင်ႇလွတ်ႈၽေးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ PPTV ဢွၵ်ႇဝႆႉၼႆၶႃႈ။ သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼႆႉ တေမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃးထႅင်ႈၼႆၵေႃႈ တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။